สวัสดีครับ วันนี้ก็ผมมาเรียนภาษาไทยใหญ่นะครับ หนังสือไทยใหญ่นะฮะ วันนี้ก็มาพบกับผมอีกเช่นเคยนะฮะ คือตัวหนังสือผมมันไม่ค่อยสวยสักเท่าไหร่นะฮะ คือเป็นยังไงก็เป็นภาษาของตนเองเนาะ ของหนังสือของตนเองนะครับ ผมก็อยากให้พี่ๆน้องๆ ให้คนที่อ่านยังไม่เป็น อ่านเป็น แล้วก็บางคนเขียนไม่ได้อะไรประมาณนี้ เขียนไม่ได้ก็มี บางคนเขียนได้ อ่าน ส่วนใหญ่ก็จะอ่านได้ เขียนไม่ค่อยได้นะ คือว่า เราก็ต้องมาเรียนรู้ ต้องมาเรียนรู้นะฮะ สมัยนี้เราไม่จำเป็นต้องเสียตังค์ไป แล้วไม่จำเป็นต้องเสียตังค์ไปค่าเรียน ค่ารถ ค่าเดินทางนะฮะ ยังไงก็เรามีโทรศัพท์หนึ่งเครื่อง เราเรียนรู้ออนไลน์ เรียนหนังสือในออนไลน์ ในโทรศัพท์ ยูทูบ เฟซบุ๊ก ก็ขอเขานะฮะ มีเพื่อนหลายคนก็ถามเขารู้ว่า มันเรียนภาษาตอนไหน ตั้งแต่ตอนไหน ตั้งแต่การสอนที่ 1 มันก็เยอะแยะนะฮะ ก็ขออภัยนะครับ เพราะว่ามันจะไม่เป็นขั้นเป็นตอนนะฮะ บางทีมันอาจจะข้ามไปสัก สอง สาม ก็สักสองตอน สามตอน อะไรประมาณนี้ ก็ต้องเข้าใจผมด้วยนะฮะ ผมก็ช่วงนี้ก็ยังไม่ค่อยมีเวลาเนาะ มีเวลานิดๆหน่อยๆ ก็เอาเวลาตรงนั้นอะ เราก็มาเรียนรู้ แล้วก็มาฝึกเขียนฝึกอ่านตรงนี้พร้อมๆกัน แล้วก็อ่านด้วยนะฮะ ตอนนี้ผมจะอ่านแล้วนะ กรุณาฟังให้กัน แล้วก็ให้เป็นกำลังใจให้ผมด้วยนะฮะ ၵႃႉတိတ်းသွင် ဝႃႉပႅတ်ႉ ၵူဝ်၊ ၵႃႉတိတ်းသွင် ဝႃႉပႅတ်ႉယၵ်း ၵူဝ်ႇ၊ ၵႃႉတိတ်းသွင် ဝႃႉပႅတ်ႉယၵ်းၸမ်ႈ ၵူဝ်ႈ၊ ၵႃႉတိတ်းသွင် ဝႃႉပႅတ်ႉၸမ်ႈၼႃႈ ၵူဝ်း၊ ၵႃႉတိတ်းသွင် ဝႃႉပႅတ်ႉၸမ်ႈတႂ်ႈ ၵူဝ်ႉ၊ ၵႃႉတိတ်းသွင် ဝႃႉပႅတ်ႉယၵ်းၶိုၼ်ႈ ၵူဝ်ႊ။ ၵူဝ် ၵူဝ်ႇ ၵူဝ်ႈ ၵူဝ်း ၵူဝ်ႉ ၵူဝ်ႊ။ มันมีเงินอยู่ 120 อันนั้นในกระเป๋าแดงๆ นั่นน่ะ ၶႃႉတိတ်းသွင် ဝႃႉပႅတ်ႉ ၶူဝ်၊ ၶႃႉတိတ်းသွင် ဝႃႉပႅတ်ႉယၵ်း ၶူဝ်ႇ၊ ၶႃႉတိတ်းသွင် ဝႃႉပႅတ်ႉယၵ်းၸမ်ႈ ၶူဝ်ႈ၊ ၶႃႉတိတ်းသွင် ဝႃႉပႅတ်ႉၸမ်ႈၼႃႈ ၶူဝ်း၊ ၶႃႉတိတ်းသွင် ဝႃႉပႅတ်ႉၸမ်ႈတႂ်ႈ ၶူဝ်ႉ၊ ၶႃႉတိတ်းသွင် ဝႃႉပႅတ်ႉယၵ်းၶိုၼ်ႈ ၶူဝ်ႊ။ ၶူဝ် ၶူဝ်ႇ ၶူဝ်ႈ ၶူဝ်း ၶူဝ်ႉ ၶူဝ်ႊ။ ငႃႉတိတ်းသွင် ဝႃႉပႅတ်ႉ ငူဝ်၊ ငႃႉတိတ်းသွင် ဝႃႉပႅတ်ႉယၵ်း ငူဝ်ႇ၊ ငႃႉတိတ်းသွင် ဝႃႉပႅတ်ႉယၵ်းၸမ်ႈ ငူဝ်ႈ၊ ငႃႉတိတ်းသွင် ဝႃႉပႅတ်ႉၸမ်ႈၼႃႈ ငူဝ်း၊ ငႃႉတိတ်းသွင် ဝႃႉပႅတ်ႉၸမ်ႈတႂ်ႈ ငူဝ်ႉ၊ ငႃႉတိတ်းသွင် ဝႃႉပႅတ်ႉယၵ်းၶိုၼ်ႈ ငူဝ်ႊ။ ငူဝ် ငူဝ်ႇ ငူဝ်ႈ ငူဝ်း ငူဝ်ႉ ငူဝ်ႊ။ ၸႃႉတိတ်းသွင် ဝႃႉပႅတ်ႉ ၸူဝ်၊ ၸႃႉတိတ်းသွင် ဝႃႉပႅတ်ႉယၵ်း ၸူဝ်ႇ၊ ၸႃႉတိတ်းသွင် ဝႃႉပႅတ်ႉယၵ်းၸမ်ႈ ၸူဝ်ႈ၊ ၸႃႉတိတ်းသွင် ဝႃႉပႅတ်ႉၸမ်ႈၼႃႈ ၸူဝ်း၊ ၸႃႉတိတ်းသွင် ဝႃႉပႅတ်ႉၸမ်ႈတႂ်ႈ ၸူဝ်ႉ၊ ၸႃႉတိတ်းသွင် ဝႃႉပႅတ်ႉယၵ်းၶိုၼ်ႈ ၸူဝ်ႊ။ ၸူဝ် ၸူဝ်ႇ ၸူဝ်ႈ ၸူဝ်း ၸူဝ်ႉ ၸူဝ်ႊ။ သႃႉတိတ်းသွင် ဝႃႉပႅတ်ႉ သူ၊ သႃႉတိတ်းသွင် ဝႃႉပႅတ်ႉယၵ်း သူႇ၊ သႃႉတိတ်းသွင် ဝႃႉပႅတ်ႉယၵ်းၸမ်ႈ သူႇ၊ သႃႉတိတ်းသွင် ဝႃႉပႅတ်ႉၸမ်ႈၼႃႈ သူး၊ သႃႉတိတ်းသွင် ဝႃႉပႅတ်ႉၸမ်ႈတႂ်ႈ သူႉ၊ သႃႉတိတ်းသွင် ဝႃႉပႅတ်ႉယၵ်းၶိုၼ်ႈ သူႊ။ သူ သူႇ သူႈ သူး သူႉ သူႊ။ ၺႃႉတိတ်းသွင် ဝႃႉပႅတ်ႉ ၺူဝ်၊ ၺႃႉတိတ်းသွင် ဝႃႉပႅတ်ႉယၵ်း ၺူဝ်ႇ၊ ၺႃႉတိတ်းသွင် ဝႃႉပႅတ်ႉယၵ်းၸမ်ႈ ၺူဝ်ႈ၊ ၺႃႉတိတ်းသွင် ဝႃႉပႅတ်ႉၸမ်ႈၼႃႈ ၺူဝ်း၊ ၺႃႉတိတ်းသွင် ဝႃႉပႅတ်ႉၸမ်ႈတႂ်ႈ ၺူဝ်ႉ၊ ၺႃႉတိတ်းသွင် ဝႃႉပႅတ်ႉယၵ်းၶိုၼ်ႈ ၺူဝ်ႊ။ ၺူဝ် ၺူဝ်ႇ ၺူဝ်ႈ ၺူဝ်း ၺူဝ်ႉ ၺူဝ်ႊ။ တႃႉတိတ်းသွင် ဝႃႉပႅတ်ႉ တူဝ်၊ တႃႉတိတ်းသွင် ဝႃႉပႅတ်ႉယၵ်း တူဝ်ႇ၊ တႃႉတိတ်းသွင် ဝႃႉပႅတ်ႉယၵ်းၸမ်ႈ တူဝ်ႈ၊ တႃႉတိတ်းသွင် ဝႃႉပႅတ်ႉၸမ်ႈၼႃႈ တူဝ်း၊ တႃႉတိတ်းသွင် ဝႃႉပႅတ်ႉၸမ်ႈတႂ်ႈ တူဝ်ႉ၊ တႃႉတိတ်းသွင် ဝႃႉပႅတ်ႉယၵ်းၶိုၼ်ႈ တူဝ်ႊ။ တူဝ် တူဝ်ႇ တူဝ်ႈ တူဝ်း တူဝ်ႉ တူဝ်ႊ။ ထႃႉတိတ်းသွင် ဝႃႉပႅတ်ႉ ထူဝ်၊ ထႃႉတိတ်းသွင် ဝႃႉပႅတ်ႉယၵ်း ထူဝ်ႇ၊ ထႃႉတိတ်းသွင် ဝႃႉပႅတ်ႉယၵ်းၸမ်ႈ ထူဝ်ႈ၊ ထႃႉတိတ်းသွင် ဝႃႉပႅတ်ႉၸမ်ႈၼႃႈ ထူဝ်း၊ ထႃႉတိတ်းသွင် ဝႃႉပႅတ်ႉၸမ်ႈတႂ်ႈ ထူဝ်ႉ၊ ထႃႉတိတ်းသွင် ဝႃႉပႅတ်ႉယၵ်းၶိုၼ်ႈ ထူဝ်ႊ။ ထူဝ် ထူဝ်ႇ ထူဝ်ႈ ထူဝ်း ထူဝ်ႉ ထူဝ်ႊ။ ၼႃႉတိတ်းသွင် ဝႃႉပႅတ်ႉ ၼူဝ်၊ ၼႃႉတိတ်းသွင် ဝႃႉပႅတ်ႉယၵ်း ၼူဝ်ႇ၊ ၼႃႉတိတ်းသွင် ဝႃႉပႅတ်ႉယၵ်းၸမ်ႈ ၼူဝ်ႈ၊ ၼႃႉတိတ်းသွင် ဝႃႉပႅတ်ႉၸမ်ႈၼႃႈ ၼူဝ်း၊ ၼႃႉတိတ်းသွင် ဝႃႉပႅတ်ႉၸမ်ႈတႂ်ႈ ၼူဝ်ႉ၊ ၼႃႉတိတ်းသွင် ဝႃႉပႅတ်ႉယၵ်းၶိုၼ်ႈ ၼူဝ်ႊ။ ၼူဝ် ၼူဝ်ႇ ၼူဝ်ႈ ၼူဝ်း ၼူဝ်ႉ ၼူဝ်ႊ။ ပႃႉတိတ်းသွင် ဝႃႉပႅတ်ႉ ပူဝ်၊ ပႃႉတိတ်းသွင် ဝႃႉပႅတ်ႉယၵ်း ပူဝ်ႇ၊ ပႃႉတိတ်းသွင် ဝႃႉပႅတ်ႉယၵ်းၸမ်ႈ ပူဝ်ႈ၊ ပႃႉတိတ်းသွင် ဝႃႉပႅတ်ႉၸမ်ႈၼႃႈ ပူဝ်း၊ ပႃႉတိတ်းသွင် ဝႃႉပႅတ်ႉၸမ်ႈတႂ်ႈ ပူဝ်ႉ၊ ပႃႉတိတ်းသွင် ဝႃႉပႅတ်ႉယၵ်းၶိုၼ်ႈ ပူဝ်ႊ။ ပူဝ် ပူဝ်ႇ ပူဝ်ႈ ပူဝ်း ပူဝ်ႉ ပူဝ်ႊ။ ၽႃႉတိတ်းသွင် ဝႃႉပႅတ်ႉ ၽူဝ်၊ ၽႃႉ ၽ တိတ်းသွင် ဝ ၽႅတ်ႈ ယၵ်း ၽူဝ်ႇ၊ ၽ တိတ်းသွင် ဝ ၽႅတ်ႈ ယၵ်းၸမ်ႈ ၽူဝ်ႈ၊ ၽ တိတ်းသွင် ဝ ၽႅတ်ႈ ၸမ်ႈၼႃႈ ၽူဝ်း၊ ၽ တိတ်းသွင် ဝ ၽႅတ်ႈ ၸမ်ႈတႂ်ႈ ၽူဝ်ႉ၊ ၽ တိတ်းသွင် ဝ ၽႅတ်ႈ ယၵ်းၶိုၼ်ႈ ၽူဝ်ႊ။ ၽူဝ် ၽူဝ်ႇ ၽူဝ်ႈ ၽူဝ်း ၽူဝ်ႉ ၽူဝ်ႊ။ ၾ တိတ်းသွင် ဝ ၽႅတ်ႈ ၾူဝ်၊ ၾ တိတ်းသွင် ဝ ၽႅတ်ႈ ယၵ်း ၾူဝ်ႇ၊ ၾ တိတ်းသွင် ဝ ၽႅတ်ႈ ယၵ်းၸမ်ႈ ၾူဝ်ႈ၊ ၾ တိတ်းသွင် ဝ ၽႅတ်ႈ ၸမ်ႈၼႃႈ ၾူဝ်း၊ ၾ တိတ်းသွင် ဝ ၽႅတ်ႈ ၸမ်ႈတႂ်ႈ ၾူဝ်ႉ၊ ၾ တိတ်းသွင် ဝ ၽႅတ်ႈ ယၵ်းၶိုၼ်ႈ ၾူဝ်ႊ။ ၾူဝ် ၾူဝ်ႇ ၾူဝ်ႈ ၾူဝ်း ၾူဝ်ႉ ၾူဝ်ႊ။ မ တိတ်းသွင် ဝ ၽႅတ်ႈ မူဝ်၊ မ တိတ်းသွင် ဝ ၽႅတ်ႈ ယၵ်း မူဝ်ႇ၊ မ တိတ်းသွင် ဝ ၽႅတ်ႈ ယၵ်းၸမ်ႈ မူဝ်ႈ၊ မ တိတ်းသွင် ဝ ၽႅတ်ႈ ၸမ်ႈၼႃႈ မူဝ်း၊ မ တိတ်းသွင် ဝ ၽႅတ်ႈ ၸမ်ႈတႂ်ႈ မူဝ်ႉ၊ မ တိတ်းသွင် ဝ ၽႅတ်ႈ ယၵ်းၶိုၼ်ႈ မူဝ်ႊ။ မူဝ် မူဝ်ႇ မူဝ်ႈ မူဝ်း မူဝ်ႉ မူဝ်ႊ။ ယ တိတ်းသွင် ဝ ၽႅတ်ႈ ယူဝ်၊ ယ တိတ်းသွင် ဝ ၽႅတ်ႈ ယၵ်း ယူဝ်ႇ၊ ယ တိတ်းသွင် ဝ ၽႅတ်ႈ ယၵ်းၸမ်ႈ ယူဝ်ႈ၊ ယ တိတ်းသွင် ဝ ၽႅတ်ႈ ၸမ်ႈၼႃႈ ယူဝ်း၊ ယ တိတ်းသွင် ဝ ၽႅတ်ႈ ၸမ်ႈတႂ်ႈ ယူဝ်ႉ၊ ယ တိတ်းသွင် ဝ ၽႅတ်ႈ ယၵ်းၶိုၼ်ႈ ယူဝ်ႊ။ ယူဝ် ယူဝ်ႇ ယူဝ်ႈ ယူဝ်း ယူဝ်ႉ ယူဝ်ႊ။ ရ တိတ်းသွင် ဝ ၽႅတ်ႈ ရူဝ်၊ ရ တိတ်းသွင် ဝ ၽႅတ်ႈ ယၵ်း ရူဝ်ႇ၊ ရ တိတ်းသွင် ဝ ၽႅတ်ႈ ယၵ်းၸမ်ႈ ရူဝ်ႈ၊ ရ တိတ်းသွင် ဝ ၽႅတ်ႈ ၸမ်ႈၼႃႈ ရူဝ်း၊ ရ တိတ်းသွင် ဝ ၽႅတ်ႈ ၸမ်ႈတႂ်ႈ ရူဝ်ႉ၊ ရ တိတ်းသွင် ဝ ၽႅတ်ႈ ယၵ်းၶိုၼ်ႈ ရူဝ်ႊ။ ရူဝ် ရူဝ်ႇ ရူဝ်ႈ ရူဝ်း ရူဝ်ႉ ရူဝ်ႊ။ လ တိတ်းသွင် ဝ ၽႅတ်ႈ လူဝ်၊ လ တိတ်းသွင် ဝ ၽႅတ်ႈ ယၵ်း လူဝ်ႇ၊ လ တိတ်းသွင် ဝ ၽႅတ်ႈ ယၵ်းၸမ်ႈ လူဝ်ႈ၊ လ တိတ်းသွင် ဝ ၽႅတ်ႈ ၸမ်ႈၼႃႈ လူဝ်း၊ လ တိတ်းသွင် ဝ ၽႅတ်ႈ ၸမ်ႈတႂ်ႈ လူဝ်ႉ၊ လ တိတ်းသွင် ဝ ၽႅတ်ႈ ယၵ်းၶိုၼ်ႈ လူဝ်ႊ။ လူဝ် လူဝ်ႇ လူဝ်ႈ လူဝ်း လူဝ်ႉ လူဝ်ႊ။ ဝ တိတ်းသွင် ဝ ၽႅတ်ႈ ဝူဝ်၊ ဝ တိတ်းသွင် ဝ ၽႅတ်ႈ ယၵ်း ဝူဝ်ႇ၊ ဝ တိတ်းသွင် ဝ ၽႅတ်ႈ ယၵ်းၸမ်ႈ ဝူဝ်ႈ၊ ဝ တိတ်းသွင် ဝ ၽႅတ်ႈ ၸမ်ႈၼႃႈ ဝူဝ်း၊ ဝ တိတ်းသွင် ဝ ၽႅတ်ႈ ၸမ်ႈတႂ်ႈ ဝူဝ်ႉ၊ ဝ တိတ်းသွင် ဝ ၽႅတ်ႈ ယၵ်းၶိုၼ်ႈ ဝူဝ်ႊ။ ဝူဝ် ဝူဝ်ႇ ဝူဝ်ႈ ဝူဝ်း ဝူဝ်ႉ ဝူဝ်ႊ။ ႁ တိတ်းသွင် ဝ ၽႅတ်ႈ ႁူဝ်၊ ႁ တိတ်းသွင် ဝ ၽႅတ်ႈ ယၵ်း ႁူဝ်ႇ၊ ႁ တိတ်းသွင် ဝ ၽႅတ်ႈ ယၵ်းၸမ်ႈ ႁူဝ်ႈ၊ ႁ တိတ်းသွင် ဝ ၽႅတ်ႈ ၸမ်ႈၼႃႈ ႁူဝ်း၊ ႁ တိတ်းသွင် ဝ ၽႅတ်ႈ ၸမ်ႈတႂ်ႈ ႁူဝ်ႉ၊ ႁ တိတ်းသွင် ဝ ၽႅတ်ႈ ယၵ်းၶိုၼ်ႈ ႁူဝ်ႊ။ ႁူဝ် ႁူဝ်ႇ ႁူဝ်ႈ ႁူဝ်း ႁူဝ်ႉ ႁူဝ်ႊ။ ဢ တိတ်းသွင် ဝ ၽႅတ်ႈ ဢူဝ်၊ ဢ တိတ်းသွင် ဝ ၽႅတ်ႈ ယၵ်း ဢူဝ်ႇ၊ ဢ တိတ်းသွင် ဝ ၽႅတ်ႈ ယၵ်းၸမ်ႈ ဢူဝ်ႈ၊ ဢ တိတ်းသွင် ဝ ၽႅတ်ႈ ၸမ်ႈၼႃႈ ဢူဝ်း၊ ဢ တိတ်းသွင် ဝ ၽႅတ်ႈ ၸမ်ႈတႂ်ႈ ဢူဝ်ႉ၊ ဢ တိတ်းသွင် ဝ ၽႅတ်ႈ ယၵ်းၶိုၼ်ႈ ဢူဝ်ႊ။ ဢူဝ် ဢူဝ်ႇ ဢူဝ်ႈ ဢူဝ်း ဢူဝ်ႉ ဢူဝ်ႊ။ แค่นี้นะฮะ ช่วยติดตามแล้วก็ช่วยเป็นกำลังใจให้ผมด้วยนะครับทุกคนนะ ผมก็จะมีคลิปวิดีโอประมาณนี้ ผมก็ยังไม่ค่อยเก่ง ยังพูดภาษาไทยยังไม่ค่อยคล่องสักเท่าไหร่ครับ ก็ต้องเข้าใจผมนิดนึงนะฮะ ผมก็ต้องบอกไว้ก่อนนะ เพราะว่าช่วงนี้ไม่ค่อยจะลงคลิปสักเท่าไหร่นะ มันไม่ค่อยมีเวลาเนาะ ผมจะพยายามหาเวลาเอามาลงในยูทูบอยู่นะฮะ เพราะว่าผมก็ขอขอบคุณทุกๆ คนนะฮะ ที่เข้ามาติดตามเนาะ คนติดตามก็ยังไม่ค่อยเยอะเท่าไหร่ ผมก็ยังไม่มีเวลาเนาะ ผมก็จะพยายามอยู่ทุกวันทุกวันนะฮะ แต่ว่าผมหาเวลาเอาเนาะ ผมก็ขอขอบคุณนะครับ မႂ်ႇသုင်ၵူႈၵေႃႉၶႃႈ။